မႂ်ႇသုင်ပီႈၼွင်ႉၶဝ်တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ ၶႄႇဢမ်ႇပႆႇပၼ်ၶႂၢင်ႉ ၽူႈလူင်ႉလႅၼ်ႇ WHO ၶဝ်ႈၼႂ်းမိူင်းၶႄႇ။ ၽူႈလူင်ႉလႅၼ်ႇ ႁူမ်ႈ 15 မိူင်း ဢၼ်ၸုမ်းပၢႆးယူႇလီလုမ်ႈၾႃႉ WHO ဢွၼ်ႁူဝ်သေ ႁၢင်ႈႁႅၼ်းတေၵႂႃႇတီႈဝဵင်းဝူႇႁၢၼ်ႇသေ ၵူတ်ႇထတ်းတူၺ်း လွင်ႈတၢင်းလႆႈပဵၼ်မႃး ၸိူဝ်ႉမႅင်းတၢင်ပဵၼ် ၶူဝ်ႇဝိတ်ႉ 19 ၼၼ်ႉ ထုၵ်ႇၽၢႆႇတၢင်းမိူင်းၶႄႇ ဢမ်ႇပႆႇပၼ်ၶဝ်ႈမိူင်း ဝႃႈၼႆ။ မိူဝ်ႈဝၼ်းထီႉ 5 လိူၼ်ၸၼ်ႇဝႃႇရီႇ ပီ 2021 လိူၼ်ၸဵင်လွင်ႈ 7 ၶမ်ႈ ပီတႆး 2115 ၼီႈၼႆႉ ၽူႈၵုမ်းၸီႉသင်ႇ ၸုမ်းပၢႆးယူႇလီလုမ်ႈၾႃႉ WHO လၢတ်ႈဝႃႈ လူင်ပွင်ၸိုင်ႈမိူင်းၶႄႇ ယင်းပႆႇပၼ်ၶႂၢင်ႉ ၸုမ်းၽူႈလူင်ႉလႅၼ်ႇ ဢၼ်တေၵႂႃႇၵူတ်ႇထတ်း ႁႃငဝ်ႈႁၢၵ်ႈၸိူဝ်ႉမႅင်းတၢင်ပဵၼ် ၶူဝ်ႇဝိတ်ႉ 19 ၶဝ်ႈမိူင်းၶႄႇလႄႈ လွင်ႈၼႆႉ ပဵၼ်လွင်ႈလီၸႂ်သဵင်ႈတႄႉတႄႉ ဝႃႈၼႆ။ တီႈၼႂ်းပၢင်သပ်းၸႅင်ႈၶၢဝ်ႇ တီႈဝဵင်းလူင်ၸႄႇၼီႇဝႃႇၼႆႉ ၽူႈၵုမ်းၸီႉသင်ႇ ၸုမ်းပၢႆးယူႇလီလုမ်ႈၾႃႉ WHO လၢတ်ႈၼႄတီႈၽူႈသိုဝ်ႇၶၢဝ်ႇဝႃႈ ယူႇတီႈၸုမ်းၽူႈလူင်ႉလႅၼ်ႇ လၢႆလၢႆမိူင်းသေ ဝၢင်းၽႅၼ်ႁၢင်ႈႁႅၼ်း တေဢၢၼ်းၵႂႃႇမိူင်းၶႄႇသေ ႁႂ်ႈၵႂႃႇၶူၼ်ႉၶႂႃႉႁႃ ငဝ်ႈႁၢၵ်ႈၸိူဝ်ႉမႅင်းတၢင်ပဵၼ် ၶူဝ်ႇဝိတ်ႉ 19 တီႈဝဵင်းဝူႇႁၢၼ်ႇ ၼႂ်းလိူၼ်ထူၼ်ႈ 1 လိူၼ်ၸၼ်ႇဝႃႇရီႇ ပီ 2021 ၼႆႉ ၼႆသေတႃႉၵေႃႈ ယၢမ်းလဵဝ်လႆႈႁူႉဝႃႈ ၽူႈမီးပုၼ်ႈၽွၼ်းမိူင်းၶႄႇ ယင်းပႆႇလႆႈႁၢင်ႈႁႅၼ်းႁဵတ်းသၢင်ႈသင်သေလွင်ႈ တႃႇႁႂ်ႈၽူႈလူင်ႉလႅၼ်ႇၶဝ် ၶဝ်ႈၼႂ်းမိူင်းၶႄႇ ဝႃႈၼႆ။ သိုဝ်ႇၶၢဝ်ႇ CNBC လၢႆးငၢၼ်းလၢတ်ႈဝႃႈ တႃႇတေလႆႈၶဝ်ႈၵႂႃႇၼႂ်းမိူင်းၶႄႇၼႆႉ ယူႇတီႈတူဝ် ၽူႈၵုမ်းၸီႉသင်ႇ ၸုမ်းပၢႆးယူႇလီလုမ်ႈၾႃႉ WHO လႆႈၵပ်းသိုပ်ႇဝႆႉတင်း ၽူႈမီးပုၼ်ႈၽွၼ်းၸၼ်ႉသုင် ၽၢႆႇမိူင်းၶႄႇသေ ဢုပ်ႇဢူဝ်းၵၼ်မႃးတႃႇသေႇဝႃႈ လွင်ႈၵၢၼ်တေၶူၼ်ႉၶႂႃႉ ငဝ်ႈႁၢၵ်ႈၸိူဝ်ႉမႅင်းတၢင်ပဵၼ် ၶူဝ်ႇဝိတ်ႉ 19 ၼႆႉ ပဵၼ်လွင်ႈယႂ်ႇသုတ်း တႃႇၸုမ်းပၢႆးယူႇလီလုမ်ႈၾႃႉ ဝႃႈၼႆ။ ၵၢၼ်ဢွၵ်ႇၶၢဝ်းတၢင်းၵႂႃႇမိူင်းၶႄႇပွၵ်ႈၼႆႉၵေႃႈ ပီႇတိူဝ်ႇ ပႅၼ်ႇ ဢႅမ်ႇပရိတ်ႉ ၽူႈလူင်ႉလႅၼ်ႇ ၽၢႆႇလွင်ႈတၢင်းပဵၼ်မဵဝ်းဢၼ်တိတ်းၸပ်းမႃးတီႈတူဝ်သတ်း ၵေႃႉဢွၼ်ႁူဝ်ၵႂႃႇၼၼ်ႉ ယၢမ်ႈၵႂႃႇၽႅဝ်မိူင်းၶႄႇမႃးယဝ်ႉပွၵ်ႈၼိုင်ႈ။ မိူဝ်ႈၼႂ်းၵၢၼ်ၶူၼ်ႉႁႃၸိူဝ်ႉမႅင်း ၶူဝ်ႇဝိတ်ႉ 19 ၶၵ်ႉတွၼ်ႈဢွၼ်တၢင်းသုတ်း ၼႂ်းလိူၼ်ထူၼ်ႈ 7 လိူၼ်ၸူႇလၢႆႇ ပီ 2020 ၼၼ်ႉ ဝႃႈၼႆ။ တွၵ်ႇတိူဝ်ႇ မၢႆႉ ရၢႆႇယၼ်ႇ ၽူႈမီးပုၼ်ႈၽွၼ်း ၼႂ်းၸုမ်းပၢႆးယူႇလီလုမ်ႈၾႃႉၵေႃႈ လၢတ်ႈတီႈသိုဝ်ႇၶၢဝ်ႇမိူၼ်ၵၼ်ဝႃႈ လွင်ႈၶႄႇႁႄႉႁၢမ်ႈ ဢမ်ႇပၼ်ၶႂၢင်ႉၶဝ်ႈမိူင်းၶႄႇၼႆႉ ပဵၼ်ၵႂႃႇမိူဝ်ႈၽွင်းၽူႈလူင်ႉလႅၼ်ႇသွင်ၵေႃႉ တေဢၢၼ်းလုၵ်ႉတီႈမိူင်းထီႉသၢမ်သေ ယွၼ်းၶႂၢင်ႉဝီႇသႃႇ ၶဝ်ႈၵႂႃႇမိူင်းၶႄႇ ၵူၺ်းၼႃႇ ၽၢႆႇမိူင်းၶႄႇ ဢမ်ႇပၼ်ဝီႇသႃႇၶဝ်ႈမိူင်းလႄႈ ၶဝ်သွင်ၵေႃႉၵေႃႈ လႆႈပွၵ်ႈၶိုၼ်းႁိူၼ်းၽႂ်မၼ်းယူႇ။ ယင်းသိုပ်ႇလၢတ်ႈပႃးဝႃႈ ပဵၼ်ၸိူင်ႉႁိုဝ်ၵေႃႈယဝ်ႉ လွင်ႈၼႆႉပဵၼ်လွင်ႈပၼ်ႁႃ ၼႂ်းတွၼ်ႈၶၵ်ႉၵၢၼ် တွၼ်ႈၼိုင်ႈၶွင်မိူင်းၶႄႇလႄႈ ယုမ်ႇယမ်ဝႃႈ တေၵႄႈလိတ်ႈလႆႈဝႆးဝႆးယူႇ ၼႆယဝ်ႉ။ ၵဵဝ်ႇလွင်ႈတၢင်းၸိူဝ်းၼႆႉသေ ၽၢႆႇတၢင်းမိူင်းၶႄႇတႄႉ လၢတ်ႈဝႃႈ ယင်းတိုၵ်ႉယူႇၼႂ်းငဝ်းလၢႆး ထတ်းသၢင်တူၺ်း ႁူဝ်ယွႆႈၶၢဝ်းတၢင်း ၸုမ်းၽူႈလူင်ႉလႅၼ်ႇၶဝ်ပွၵ်ႈၼႆႉလႄႈ ဝၼ်းဢၼ်ၽူႈလူင်ႉလႅၼ်ႇၶဝ် တေဢွၵ်ႇၶၢဝ်းတၢင်းၸိူဝ်းၼႆႉယူႇ ဝႃႈၼႆ။ ယိၼ်းၸူမ်းၶွပ်ႈၸႂ် ပီႈၼွင်ႉၽူႈပၼ်ႁႅင်း တႆးလွတ်ႈလႅဝ်းၶဝ်တင်းသဵင်ႈၶႃႈ။ မႂ်ႇသုင်ၶႃႈ။